ၸဝ်ႈၽြႃးပဵၼ်သမ်ႉ မုင်ႈယွၼ်ႉၸႂ်ယၢၼ်သေယဝ်ႉ မၼ်းၸဝ်ႈ တွၼ်ႈၼႆႉ ဢမ်ႇၶႂ်ႈႁေႃး ဢမ်ႇၶႂ်ႈပျေႃႇ ဢမ်ႇၶႂ်ႈတေႇသၼႃႇပၼ်ၽႂ်ယဝ်ႉ။ မၼ်းၸဝ်ႈဝႃႈၸိူင်ႉၼႆ။ ယဝ်ႉသၢမ်ပၼ်ၼႆႉ ၵုၼ်သၢင် ယူႇၼိူဝ်ပုၼ်ႉ။ ဢေႃႈ ပေႃးၵွပ်ႈမိူဝ်ႈတွင်းပၼ်ၽြႃးပဵၼ်ၸဝ်ႈၼႆႉ ၽႂ်ယဝ်ႉ ၵွပ်ႈမိူဝ်ႈ သၢမ်ပၼ်ၼႆႉ မႃးၵုၼ်သၢင်ၼၼ်ႉ ၸဝ်ႈၸဝ်ႈႁွတ်ႈၶဝ်ႈမႃး ၸဝ်ႈမႃးၶုပ်ႉၶဝ်ႇလွင်ႈၼႆႉသေလႄႈ မႃးတွင်းပၼ် ၽြႃးပဵၼ်ၸဝ်ႈဢေႃႈ တီႈၶႃႈၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈမီးမဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် ဢိၼ်းလူဝေႇၼေယျသတ်ႉတဝႃႇတင်းသဵင်ႈသေၵမ်း။ ၸဝ်ႈႁဝ်း ႁႃလႄႈ ၽူၼ်လူင်ဢိူၺ်း လူမ်းလႅင်းလူင် ထူဝ်းပဝ်ႇသႂ်ႇ မၢၵ်ႇလုၵ်ႈႁဵတ်းလူင်းမႃး ၽတ်းမႅၼ်ႈယူႇၵေႃႈ မွၵ်ႇႁူင်ၽိူဝ်တွင်ပိဝ် ယၢမ်းၼူၵ်ႉၶဝ်ၶွၼ်ႇသၼ်ႇပိၵ်ႇ ဝၢႆႇပွၵ်ႈၶိုၼ်းမႃးသူႇ ယူႇႁူမ်ႈႁၢင်ႈၶဝ် ဢမ်ႇလႆႈလီသဝ်းလႃႈလႃႈ လၵ်းမၢႆၶၢဝ်းလၢႆပၢၼ် ယင်းၽွတ်ႈယွတ်ႈ ၼိူဝ်ၼင်ႇဢွၼ်ႇၵၼ်လၢင်ႇ ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ မွၵ်ႇၵီႈၶၢဝ်လိူင်လႅင် မႄႈၵႄႇမွႆႈၼၢႆးၽိုၵ်းၽိုၵ်း ၶိင်ႇမိူဝ်ႈၶၢဝ်းၵတ်းႁႅင်း ၵတ်းၽွတ်ႈထိုင်ၸႂ် မွၵ်ႇၵုမ်ႇဢုၺ်ဢွႆတၼ်း ၼၢႆးယွႆႈပိဝ်လူင်းသုမ်ႇသႂ်ႇ ၶိင်ႇပိူၼ်ႈသိူဝ်းၼွၼ်းလပ်း ဢမ်ႇလႆႈလပ်းၽၼ် ဢမ်ႇၸၢင်ႈဢိူမ်ႈႁၢင်ႈသူပႆ ၵတ်းပေႃးလၢင်ႉၸဵပ်းထိုင်ၸႂ် မိူင်းမိုတ်ႈမူး ၽႃႈၶဵဝ်ဢမ်ႇတွၼ်ႈလႆႈႁၼ် ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ၵႄႇယွတ်ႈၽိူဝ်တွင်ပိဝ် ၽူၺ်မႆႈမႆႈမုၼ်း ၼုမ်ႇမႂ်ႇ ၼုမ်ႇထဝ်ႈၸၢႆးယိင်းသိူဝ်း သွၼ်ၼမ်ႉယဵၼ်သႂ် လႅတ်ႇမႆႈၶႅင်ၶႅင်လူင် ၵႄႇၼမ်ႉလႆပေႃးထၢတ်ႇၵႂႃႇ ၽိူဝ်ႇလႆသိုပ်ႇယမ်မႃး တိပ်ႉမႆႈဢူၵ်းသႂ် ထွင်ႇသဵင်တွင်း တွင်းမေႃပၼ် ယိၼ်းၶေႃးၶူမ်ႇယိၼ်းၽၢၼ်ၸႂ် လတ်းယုင်ႈၶိူဝ်း ၼမ်ႉလၢႆဢွၼ်ႇပေႃးတုမ်ႇ ၼႆၵေႃႈ မႂ်းလိုမ်းဝူၼ်ႉ ဢမ်ႇၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ယုမ်ႇလႄႈၵၢင်ၸႂ် ဢၼ်ႁဝ်းတုၵ်ႉၶၢၼ် ႁဝ်းၶၢမ်ႇယၢပ်ႇ တႃႇပုၼ်ႈၸိူဝ်းႁဝ်းႁႃး ၸူဝ်ႈလွတ်ႈပၢၼ်ၶႃႈ ဢမ်ႇၶႂ်ႈတႄႇပဵၼ်ပၢင် သုမ်းသိုၵ်းသေသဝ်းသီႇသီႇ တႃႇပိူၼ်ႈတူၺ်းၸိူဝ်းႁဝ်း ဢမ်ႇၵူဝ်မွင်းၽႂ် တႃႇပုၼ်ႈ ပၢင်ၶိူဝ်းႁဝ်းႁႃး ပႃးပွၼ်ႈလီမႂ်းသေၼႆ ပေႃးမႂ်းႁူႉ ႁဝ်းႁႃးဢမ်ႇၶၢမ်ႇသင်ယဝ်ႉ။ သင်ဝႃႈမႂ်းသွင်ႁူၼ် သင်ဝႃႈမႂ်းသွင်ႁူႉ ဢေႃႈ ႁၼ်ၸႂ်ယူႇဢိူဝ်ႈ။ ၶၢၼ်ႁဝ်းၶၢမ်ႇယၢပ်ႇ တႃႇပုၼ်ႈသိူဝ်းႁဝ်းႁႃ ၸူဝ်ႈလွတ်ႈပၢၼ်ၶႃႈ။ ဢမ်ႇၶႂ်ႈတေပဵၼ်ပၢင်သုင်သိုၵ်းသေ သဝ်းသီႇသီႇ တႃႇပုၼ်ႈတူၺ်းသိူဝ်းႁဝ်း ဢမ်ႇၵူမ်ႈလွင်ႈၽႂ်။ တႃႇပုၼ်ႈပၢင်ၶိူဝ်းႁဝ်းႁႃ ပႃးၽွၼ်းလီမႆႈသေလႆႈ ပေႃးမႆႈႁူႉထဝ်ႈႁႃ ဢမ်ႇၶၢၼ်သင်ယဝ်ႉ။ သင်ဝႃႈမႆႈသွမ်ႇပုၼ်ႈ သင်ဝႃႈမႆႈသွမ်ႇပုၼ်ႈ ဢေႃႈ ႁၼ်ၸႂ်ယူႇ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉ လႄႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉၶႃႈ။ ၵႃႇရဝ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ လၢတ်ႈၼႄလွင်ႈ လၢႆးတူၺ်း မၢႆၸၢၵ်ႈလၢတ်ႈ ဢဝ်မႃးၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ တီႈပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢဝ်လူဝ်ႇၶႃႈ။ ယူႇၵဵင်းမႆႇၶႃႈ တီႈတၢင်းလင်ဝတ်ႉပႃႇပဝ်ႉၶႃႈ။ ဢေႃႈၶႃႈ လႆႈၶႃႈ လႆႈၼႃႇ ၵႃႈၼႆႉၼေႃႈ။ ၵေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ တိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ ဢေႃႈၶႃႈ။ ၶႃႈႁဝ်းၶႃႈ မီးၼႃႈတီႈ ပုၼ်ႈၽွၼ်း မီးၸေႇတၼႃႇ မီးဝႃႇသၼႃႇ မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ်ၵူၺ်း။ ၶႃႈမႃးလၢတ်ႈၼႄ ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ ဢမ်ႇပဵၼ်သင်ၶႃႈ။ မိူၼ်ၼင်ႇဝႃႈ ၼမ်ႉတေထူမ်ႈႁိူၼ်းသူယဝ်ႉ ၶႃႈႁဝ်းမႃးပရၵၢတ်ႇဝႃႈ ၼမ်ႉတေထူမ်ႈႁိူၼ်းသူယဝ်ႉ။ ပေႃးသူၸဝ်ႈႁႄႉၵေႃႈ ၼမ်ႉတေဢမ်ႇထူမ်ႈ၊ ပေႃးသူၸဝ်ႈငိူင်ႉဝႄႈၵေႃႈ တေဢမ်ႇမီးလွင်ႈလူႉသုမ်း။ ၵွပ်ႈပိူဝ်ႈဝႃႈ လႆႈမီးၵူၼ်းပၼ်သတိ ႁူႉဝႆႉ ဢွၼ်တၢင်းယဝ်ႉ။ တေငိူင်ႉဢမ်ႇငိူင်ႉ တေႁႄႉဢမ်ႇႁႄႉ မၼ်းယူႇတီႈ တူဝ်ၸႂ် ႁူဝ်ၸႂ် ၸဝ်ႈၵဝ်ႇၵူၺ်း။ ၶႃႈႁဝ်းမီးၼႃႈတီႈ ပုၼ်ႈၽွၼ်း မီးဢၼ်ႁူႉလွင်ႈၼႆႉသေလႄႈ မႃးလၢတ်ႈ ႁႂ်ႈသူၸဝ်ႈလႆႈႁူႉလႆႈငိၼ်း လႆႈႁူႉဝႆႉတီႈပွင်ႇမၼ်း ၵႃႈၼၼ်ႉၼိုင်ႈၵူၺ်းၶႃႈ။ ၶႃႈႁဝ်းလၢတ်ႈၼႄသူၸဝ်ႈ သင်ဝႃႈသူၸဝ်ႈႁဵတ်းၸွမ်းၼႆၵေႃႈ တေပဵၼ်ၽွၼ်းလီ ပုၼ်ႈတႃႇတူဝ်သူၸဝ်ႈၵူၺ်း။ သင်ဝႃႈဢမ်ႇႁဵတ်းၼႆၵေႃႈ ပဵၼ်ၸိူင်ႉႁိုဝ်မႃးၵေႃႈ မၼ်းပဵၼ်တီႈတူဝ်သူၸဝ်ႈၵူၺ်းၼင်ႇၵဝ်ႇၶႃႈ။ ၶႃႈႁဝ်းမီးၼႃႈတီႈပုၼ်ႈၽွၼ်း မႃးလၢတ်ႈၼႄ ၸိူဝ်းဢၼ်ယိပ်းၽူင်း ၸိူဝ်းဢၼ်ယိပ်းၽူင်း ၸိူဝ်းဢၼ်ၸႂ်ႉၽူင်းၶႃႈ။ မၢႆၸၢၵ်ႈလၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းတႆးႁဝ်း။ မၢႆၽူင်း ဢၼ်ဝႃႈၼၼ်ႉ ပိူၼ်ႈၸႂ်ႉတိုဝ်းၵၼ်တင်းၼမ်။ ဢၼ်ၼႆႉ လၢတ်ႈလွင်ႈမၢႆၽူင်းၶႃႈ။ မႃးဢုပ်ႇမႃးလၢတ်ႈ လၢတ်ႈၼႄလွင်ႈမၢႆၽူင်း မၢႆၽူင်း။ မၢႆၸၢၵ်ႈလၢတ်ႈ ဢၼ်ဝႃႈၼၼ်ႉ ၵေႃႈပဵၼ်ၸၢၵ်ႈလၢတ်ႈ ၵႂၢမ်းတႆးႁဝ်း မီးမႃးတႄႇမိူဝ်ႈမုၼ်းသုၼ်းၵွၼ်ႇ။ မိူဝ်ႈႁဝ်းၶႃႈၵိူတ်ႇမႃးၵေႃႉလဵၵ်ႉ မိူဝ်ႈၼၼ်ႉ ၽူင်းယင်းပႆႇမီး။ ၵူၺ်းၵႃႈ ၵူၼ်းသိုၵ်းႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈၼႆၶႃႈ။ ၶဝ်လၢတ်ႈၸူးၵၼ် ၵႂႃႇတီႈၼိုင်ႈလႄႈတီႈၼိုင်ႈ လၢတ်ႈၵႆၵၼ်ၵႃႈႁိုဝ်ၵေႃႈ လၢတ်ႈလႆႈၶႃႈၼႃႇ။ ၸၢၵ်ႈလၢတ်ႈဢၼ်ဝႃႈၼၼ်ႉၼႃႇ မၼ်းလၢတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈႁွင်ႉဝႃႈ ၸၢၵ်ႈလၢတ်ႈၼႆႉ ပဵၼ်ၵႂၢမ်းတႆးႁဝ်းၼႃႇ။ ႁဝ်းၶႃႈတေလၢတ်ႈလွင်ႈမၢႆၸၢၵ်ႈလၢတ်ႈၶႃႈၼေႃႈ။ ပေႃးဝႃႈ ၶႂ်ႈဝႃႈမၢႆၽူင်းၼႆၵေႃႈလႆႈယူႇၶႃႈၼႃႇ။ မၢႆၽူင်းၼႆၵေႃႈလႆႈ မၢႆၸၢၵ်ႈလၢတ်ႈၼႆၵေႃႈလႆႈ ဢမ်ႇၽိတ်းၶႃႈ။ လၢတ်ႈၵႂၢမ်းၶေႃႈလႂ်ၵေႃႈ ဢမ်ႇၽိတ်းၶႃႈ။ ႁဝ်းၶႃႈလၢတ်ႈတေႃႇၵၼ် ပေႃးႁူႉဢထိပ်ႉပႄႇမၼ်းၵေႃႈ ၸူမ်းယဝ်ႉၶႃႈ။ ႁဝ်းၶႃႈႁၵ်ႉၵၼ် ႁဝ်းၶႃႈၸွႆႈၵၼ် ႁဝ်းၶႃႈမီးတၢင်းႁူႉ ယႃႇပေၵဵပ်းဝႆႉၵေႃႉလဵဝ်။ ႁႂ်ႈဢဝ်တၢင်းႁူႉၼၼ်ႉ တေႃႉတႆႇၶႆႈၼႄၵၼ် ဢုပ်ႇၼႄၵၼ် ႁႂ်ႈမီးၽွၼ်းလီ။ မၢင်ၵေႃႉပိူၼ်ႈၵေႃႈဢမ်ႇႁူႉ ပေႃးဢမ်ႇမီးၵူၼ်းလၢတ်ႈၼႄ ပိူၼ်ႈၵေႃႈဢမ်ႇႁူႉ။ ၵူၼ်းႁဝ်းၼႆႉ ႁူႉၵူႈမဵဝ်းၼၼ်ႉဝႃႈၼၼ်ႉ မၼ်းမီးၽႂ်ၶႃႈ ႁူႉၵူႈမဵဝ်းၼႆႉၼႃႇ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈၽၢႆႇ ၼိုင်ႈၵေႃႉႁူႉမႃးၼိုင်ႈဢၼ် ၼိုင်ႈၵေႃႉႁၼ်မႃးၼိုင်ႈလွင်ႈ ဢဝ်မႃးတေႃႉတႆႇၶႆႈၼႄၵၼ် ဢုပ်ႇၼႄၵၼ် လၢတ်ႈၼႄၵၼ် ၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ဢင်းၵိတ်ႉၶဝ် ဢၼ်ပိူၼ်ႈၶိုၼ်ႈထိုင်ၼိူဝ်လိူၼ်ၼိူဝ်လၢဝ် ႁဵတ်းၶိူင်ႈဝိၼ်လႆႈ ႁဵတ်းႁိူဝ်းဝိၼ်လႆႈ ၸိူဝ်းၼႆႉၵေႃႈ ၶဝ်ဢမ်ႇမေႃႁဵတ်းၵူႈၵေႃႉၼင်ႇၵဝ်ႇၶႃႈ။ ၶဝ်ဢမ်ႇၸႂ်ႈဝႃႈ ၵႃႈပဵၼ်ဢင်းၵိတ်ႉ ၵႃႈတေမေႃႁဵတ်းၵူႈၵေႃႉၵေႃႈဢမ်ႇၸႂ်ႈ။ ၵူၼ်းၵမ်ႈၽွင်ႈ ဢၼ်ၶဝ်မီးၼမ်ႉၵတ်ႉၼၼ်ႉ ဢၼ်ၶဝ်မီးတၢင်းႁူႉၼၼ်ႉ ၶဝ်ၵေႃႈၶတ်းၸႂ်ႁဵတ်း။ ၵူၺ်းၵႃႈ ပေႃးႁဵတ်းဢွင်ႇမႃးယဝ်ႉၼႆတႄႉ ၶီႇလႆႈၵူႈၵေႃႉ ၼင်ႈလႆႈၵူႈၵေႃႉၶႃႈ။ ႁိူဝ်းဝိၼ် ၶိူင်ႈဝိၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇၵူၼ်းႁဵတ်းၵႃးၼႆၵေႃႈ ဢမ်ႇၸႂ်ႈဝႃႈၵူႈၵေႃႉတေမေႃႁဵတ်းၵႃးၶႃႈ။ ၵူၺ်းၵႃႈ ၵူၼ်းဢၼ်မေႃႁဵတ်းၵႃး ၵူၼ်းမီးၼမ်ႉၵတ်ႉ ၵူၼ်းမီးတၢင်းႁူႉ ၶဝ်ႁဵတ်းၵႃးမႃး ပေႃးမၼ်းယဝ်ႉယႃႇ သေႇၶျႃႇလီငၢမ်း ယဝ်ႉတူဝ်ႈယဝ်ႉၼႆတႄႉ ၵႃးလမ်းၼၼ်ႉ ၽႂ်လႂ်ၼင်ႈၵေႃႈလႆႈၶႃႈဢေႃႈ။ မိူၼ်ၵၼ်ၶႃႈ ပီႈၼွင်ႉႁဝ်း ၵူၼ်းၼႂ်းမိူင်းတႆးႁဝ်း ႁဝ်းၶႃႈယူႇမိူင်းတႆး မိူင်းတႆးႁဝ်းၼႆႉ ပဵၼ်မိူင်းလီမိူင်းငၢမ်း ပဵၼ်မိူင်းထွတ်ႈမိူင်းမျၢတ်ႈ ပဵၼ်မိူင်းဢၼ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃၽွမ်ႉၵၼ် လူဝ်ႇလႆႈမေႃၸွႆႈထႅမ်ၵၼ် လူဝ်ႇလႆႈမေႃတူၺ်းထိုင်ၵၼ်ၶႃႈဢေႃႈ။ ၼင်ႇႁိုဝ် မိူင်းႁဝ်းပေႃးတေၵတ်းယဵၼ် ယူႇၵျေႃႇ ယူႇၵျေႃႇ ၵႂႃႇတၢင်းလႂ်ၵေႃႈၵျေႃႇ ႁဵတ်းၵၢၼ်ႁင်းၵေႃႈၵျေႃႇ ဢုၼ်ႇဢူၵ်းဢုၼ်ႇၸႂ် ၵတ်းယဵၼ်ဢူၵ်း ၵတ်းယဵၼ်ၸႂ် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ် ယႃႇပေႁႂ်ႈမီးၽေးသင်။ ႁဝ်းၶႃႈလူဝ်ႇမေႃ ဢွမ်ႇလွမ်ႈၽွမ်ႉၵၼ် ဢဝ်တၢင်းႁူႉပၼ်ၵၼ်။ ၵူၼ်းႁဝ်းၶႃႈ မိူင်းလႂ်တီႈလႂ် ၵူၼ်းမီးတၢင်းႁူႉၼမ် ပေႃးၼႆၸိုင် ဝၢၼ်ႈၼၼ်ႉမိူင်းၼၼ်ႉၵေႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင် မီးတၢင်းလွတ်ႈၽေး။ ၵွပ်ႈပိူဝ်ႈဝႃႈ ၵူၼ်းမီးတၢင်းႁူႉၼႆႉ ၶဝ်ဢမ်ႇႁဵတ်းလွင်ႈၽိတ်း လွင်ႈပိူင်ႈ လွင်ႈမိူၵ်ႈ ဢၼ်တေၽိတ်းပိူင်ႈၼၼ်ႉ ၶဝ်ႁူႉယူႇ ၶဝ်ဢမ်ႇလႃႈလီႈႁဵတ်းၶႃႈ။ သင်ဝႃႈႁဵတ်းၼႆၵေႃႈ ၶဝ်ယဵပ်ႇႁူႉႁေႁဵတ်းၵေႃႈ မၼ်းမီးၵမ်ႉၵေႇၵူၺ်း မၼ်းၸႂ်ႈဝႃႈတေမီးၼမ်။ ပေႃးဝႃႈဢမ်ႇႁူႉၼႆၼၼ်ႉၶႃႈဢေႃႈ လီၵူဝ်ၼႃႇ။ ၵႃႈပဵၼ်ၵူၼ်းၼမ်ၵေႃႈ ပေႃးဢမ်ႇႁူႉၼႆ သုတ်းတီႈဝႃႈၶဝ်ဢမ်ႇႁူႉၶႃႈၼႃႇၼေႃႈ။ ပေႃးဢမ်ႇႁူႉတႄႉ ႁဵတ်းႁွတ်ႈလူင်းၵႂႃႇ ၵႃႈဝႃႈၵႃႈပဵၼ် ဢဝ်ၸႂ်ဝႃႈ ဢဝ်ၸႂ်ဝႃႈ ပေႃးဢဝ်ၸႂ်ဝႃႈတႄႉ မၼ်းႁဵတ်းလူင်းၵႂႃႇ ပေႃးၸိူင်ႉၼႆၸိုင် တေပဵၼ်လွင်ႈ မၢင်ၸိူဝ်း ဢၼ်ၸုမ်းယႂ်ႇၵေႃႈ တေပေႉၵိၼ်ၸုမ်းလဵၵ်ႉ၊ ၵေႃႉႁႅင်းယႂ်ႇၵေႃႈ တေပေႉၵိၼ်ၵေႃႉႁႅင်းလဵၵ်ႉ ႁဵတ်းၼႆလႄႈ ဢမ်ႇမီးတၢင်းၵျေႃႇၸႂ်သိူဝ်းၸႂ်ၼႃႇ။ ပေႃးၸိူင်ႉၼၼ် လွင်ႈၸႂ်ႁဝ်းၶႃႈၼႆႉၵေႃႈ လူဝ်ႇဝႆႉၸႂ်လီ ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ။ ၵႂၢင်ႈမိူၼ်ႁိုဝ်ၼႆ ႁႂ်ႈၵႂၢင်ႈမိူၼ်ၼင်ႇၼမ်ႉပၢင်ႇလၢႆႇၶႃႈ။ ပေႃးၸႂ်ၵႂၢင်ႈၵေႃႈ မိူၼ်ၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ ႁဵတ်းသင်လႄႈမၼ်းယႂ်ႇလႃႇ၊ ႁဵတ်းသင်လႄႈမၼ်းၵႂၢင်ႈလႃႇ၊ ႁဵတ်းသင်လႄႈ ၼမ်ႉပၢင်ႇလၢႆႇၼႆႉ ပဵၼ်မႄႈပိူၼ်ႈၼႃႇ။ ၵွပ်ႈပိူဝ်ႈဝႃႈ ၵႃႈပဵၼ်ၼမ်ႉဢွၼ်ႇ ၼမ်ႉဢိတ်း ၼမ်ႉသၢႆလဵၵ်ႉသၢႆၼွႆႉ ၼမ်ႉၵႄး ၼမ်ႉပွၼ် ၼမ်ႉတိုင်း ၼမ်ႉႁူၺ်ႈ ၼမ်ႉႁွင်ႇ ၼမ်ႉၵူႈသၢႆသၢႆဢႃႈ ၼမ်ႉတဵင်း ၼမ်ႉပၢင် ၼမ်ႉတူႈ ၼမ်ႉမၢဝ်း ၼမ်ႉတၵႃႉ ၼမ်ႉလူင်းၵႂႃႇၸူးၵၼ် ယဵၼ်းပဵၼ်ၼမ်ႉပၢင်ႇလၢႆႇ ၸင်ႇလႆႈလႄႈမၼ်းယႂ်ႇၶႃႈဢေႃႈ။ ၼမ်ႉပၢင်ႇလၢႆႇၼႆႉ ယူႇတႅမ်ႇလိူဝ်ပိူၼ်ႈ လႄႈ ယႂ်ႇလိူဝ်ပိူၼ်ႈ။ ၵူၼ်းႁဝ်းၶႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၵေႃႈ လူဝ်ႇမေႃလၢတ်ႈၶျူပ်းလီၵႂၢမ်းဝၢၼ် ၼႃႇ၊ လူဝ်ႇမေႃသင်ႇသွၼ်ပိူၼ်ႈ၊ လူဝ်ႇမေႃဢွၼ်ပိူၼ်ႈႁဵတ်းလွင်ႈလီ၊ လၢတ်ႈလွင်ႈလီၼႄပိူၼ်ႈၼမ်ၼမ်၊ ႁဵတ်းလွင်ႈလီႁႂ်ႈပိူၼ်ႈလႆႈႁၼ်၊ လၢတ်ႈလွင်ႈလီ ႁဵတ်းလွင်ႈလီ ၶိုင်ပွင်လွင်ႈလီ ပူၵ်းပွင်လွင်ႈလီ ဝၢင်းၽႅၼ်လွင်ႈလီ ႁဵတ်းသၢင်ႈလွင်ႈလီ ဢွၼ်ႁဵတ်းဢွၼ်သၢင်ႈယူႇ ပေႃးၼႆ ၵူၼ်းႁဝ်းႁၼ် ပိူၼ်ႈၵေႃႈ မိူၼ်ၼင်ႇႁဝ်းလႆႈသွၼ်ပၼ်ပိူၼ်ႈ၊ ပိူၼ်ႈႁၼ်ႁဝ်းႁဵတ်း ပိူၼ်ႈၵေႃႈဝႃႈႁဝ်းႁဵတ်းလီ၊ ပိူၼ်ႈယိၼ်းႁဝ်းလၢတ်ႈ ပိူၼ်ႈၵေႃႈဝႃႈႁဝ်းလၢတ်ႈလီ။ လွင်ႈလီ လွင်ႈတၢင်းႁူႉ လၢတ်ႈၼမ်ၼမ် ႁဵတ်းၼမ်ၼမ် တူင်ႇဝူင်းၵူၼ်းဢၼ်လၢတ်ႈၼမ် ႁဵတ်းၼမ် လွင်ႈလီၼၼ်ႉ ၼၼ်ႉၼႃႇ ၵူၼ်းပွင်ႇၸႂ်လႅင်းၸႂ် တေမီးၼမ်မႃး။ ပေႃးၸိူင်ႉၼၼ် ႁဝ်းၶႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶႃႈႁဝ်းႁၼ်ဝႃႈ မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ၸႂ်ႉၸွမ်းဢႅဝ်ယူႇၵူႈၵေႃႉၵူႈၵူၼ်းၼၼ်ႉ ဢဝ်သႂ်ႇၼႂ်းထူင်ၸပ်းတူဝ်ယူႇၵူႈၵေႃႉၼၼ်ႉ မီးၽွၼ်းလီ လႄႈ မီးၽွၼ်းၸႃႉ မီးတင်းသွင်မဵဝ်းၶႃႈၼေႃႈ။ ၽွၼ်းလီၵေႃႈမီးၼမ် ၽွၼ်းၸႃႉၵေႃႈမီးယူႇၵမ်ႈၽွင်ႈ။ ႁဝ်းၶႃႈလူဝ်ႇႁူႉဝႃႈ ၸႂ်ႉၸိူင်ႉႁိုဝ် ႁႂ်ႈမၼ်းမီးၽွၼ်းလီ ဢၼ်ၼႆႉၶေႃႈၼိုင်ႈ။ ၸႂ်ႉၸိူင်ႉႁိုဝ် ႁႂ်ႈမၼ်းလွတ်ႈၽေး ဢၼ်ၼႆႉသမ်ႉၶေႃႈၼိုင်ႈ ၼႃႇ။ ပေႃးႁဝ်းၶႃႈၸႂ်ႉႁႂ်ႈလႆႈၽွၼ်းလီ ယဝ်ႉၵေႃႈလွတ်ႈၽေး ဝႃႈၼႆၸိုင် ၼၼ်ႉၶႃႈ မၼ်းၶႅမ်ႉ မၼ်းထုၵ်ႇမႅၼ်ႈ ၼႃႇ။ မီးၽွၼ်းလီယူႇ ဢမ်ႇလွတ်ႈၽေး ၵေႃႈဢမ်ႇပႆႇၶႅမ်ႉၶႃႈ။ ၵွပ်ႈပိူဝ်ႈ ႁဝ်းၶႃႈလူဝ်ႇႁႂ်ႈမီးၽွၼ်းလီ မႃးၸွႆႈၼႃႈၵၢၼ်ႁဝ်း ၸွႆႈႁႂ်ႈႁဝ်းငၢႆႈၶိုၼ်ႈ ႁဵတ်းသင်ၵေႃႈငၢႆႈၶိုၼ်ႈ ႁႂ်ႈၸွႆႈႁဝ်းလႆႈ ႁဝ်းလူဝ်ႇဢဝ်ဢၼ်လီမၼ်း မႃးယူႇၵပ်းၸပ်းတူဝ်ႁဝ်းဝႆႉ။ ယဝ်ႉၵေႃႈ ႁႂ်ႈလွတ်ႈၽေးသမ်ႉ မဵဝ်းဢမ်ႇလီၵေႃႈ ယႃႇပေဢဝ်မႃး။ ယဝ်ႉၵေႃႈ ၽူင်းႁဝ်းၼႆႉၵေႃႈ ႁဝ်းလူဝ်ႇဝႆႉတီႈဢၼ်လွတ်ႈၽေး။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈၶၢဝ်းယၢမ်းႁဝ်းၼွၼ်း ပေႃးၼႆၸိုင် ၽူင်းႁဝ်းၼႆႉ ႁဝ်းလူဝ်ႇပိၵ်ႉဝႆႉႁႄႉၵေႃႈ ဝႆႉၵႆၵႆတူဝ်ႁဝ်းၼႃႇ။ ယႃႇပေဝႆႉတႂ်ႈမွၼ်ႁူဝ်လႃးလႃး။ ပေႃးဝႆႉတႂ်ႈမွၼ်ႁူဝ်ၼႆႉၼႃႇ ပေႃးႁိုင်မႃး ပေႃးႁိုင်မႃး ႁိုင်မွၵ်ႈၵႃႈႁိုဝ်ၶႃႈ၊ ႁိုင် 3 ပီၵူၺ်းၶႃႈ။ ပေႃးႁဝ်းၶႃႈၽုၵ်ႇတူၼ်ႈမႆႉၼႆႉၼႃႇ ပေႃး 3 ပီၼႆႉ မၼ်းဢွၵ်ႇမွၵ်ႇ ဢွၵ်ႇမၢၵ်ႇၵႂႃႇယဝ်ႉ။ ပေႃးႁဝ်းၶႃႈႁဵတ်းတၢင်းလီၵေႃႈ ပေႃး 3 ပီၼႆႉ ႁၼ်ၽွၼ်းလီမၼ်းယဝ်ႉ။ ပေႃးႁဝ်းဢဝ်မဵဝ်းဢမ်ႇလီမႃးၸပ်းတူဝ်ႁဝ်းၵေႃႈ ပေႃး 3 ပီဝႃႈၼႆ ဢပျတ်ႈမၼ်းပၼ်ယဝ်ႉၶႃႈ။ သင်ဝႃႈႁဝ်းၵႆႉဢဝ်ၽူင်းသႂ်ႇဝႆႉတႂ်ႈမွၼ်ႁူဝ် ပေႃးၼႆၸိုင် ပေႃးႁိုင် 3 ပီ ၵူၼ်းၵေႃႉၼၼ်ႉ ပၢႆးဝူၼ်ႉမၼ်းတေလူႉလႅဝ်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းၵႂႃႇၵိၼ်သဵၼ်ႈဢွၵ်းဢေႃမၼ်း ၶႅမ်ႉႁႅဝ်လႄႈ ဢမ်ႇႁဵတ်းၵၢၼ်လႆႈယဝ်ႉ။ သဵၼ်ႈဢွၵ်းဢေႃၼႆႉ မၼ်းမိူၼ်ႁိုဝ်ၼႆ မိူၼ်ယႂ်းၵုင်ႇၵၢဝ်ၶႃႈၼႃႇ၊ မိူၼ်ယႂ်းၵုင်ႇၵၢဝ်။ ၵူၺ်းၵႃႈ ယႂ်းၵုင်ႇၵၢဝ် ပေႃးဝႃႈ ႁဝ်းၵႂႃႇတူၺ်းယႂ်းၵုင်ႇၵၢဝ်ၼႆႉ ပေႃးမၼ်းမီးပဵၼ်သဵၼ်ႈ ပဵၼ်သဵၼ်ႈၼႆႉ မၼ်းၸႂ်ႉၵၢၼ်လႆႈယူႇၶႃႈၼေႃႈ၊ ၸႂ်ႉၵၢၼ်ၸႂ်ႉငၢၼ်းလႆႈယူႇ။ ၵူၺ်းၵႃႈ ၵုင်ႇၵၢဝ်ၼႆႉ ၶဝ်သမ်ႉမီးလၢႆးၶၢတ်ႈၼႃႇ။ ပေႃးၶဝ်ၶၢတ်ႈထပ်း ၶၢတ်ႈထပ်း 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 ပေႃးၼႆ ၽူၼ်ယင်းဢမ်ႇႁူဝ်ႈလႆႈၶႃႈဢေႃႈ။ ၵႂႃႇတူၺ်းၶႃႈလႄႈ ယႂ်းၵုင်ႇၵၢဝ် ဢၼ်မၼ်းၶၢတ်ႈဝႆႉတီႈယူႇမၼ်းၼၼ်ႉ မၼ်းဢဝ်ယႂ်းမၼ်း ၶၢတ်ႈႁႂ်ႈ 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 ပေႃးႁိုင်မႃး ၼမ်ႉတေဢမ်ႇႁူဝ်ႈလႆႈၶႃႈၼႃႇ ယႂ်းမၼ်းၼႃႇ။ ပေႃးၸိူင်ႉၼၼ် ၵွၵ်းႁူဝ်ၵူၼ်းႁဝ်းၵေႃႈ မီးယႂ်း ၼႂ်းဢွၵ်းဢေႃႁဝ်းၼႆႉ ပဵၼ်သဵၼ်ႈ ပဵၼ်သဵၼ်ႈ မိူၼ်ၼင်ႇယႂ်းၵုင်ႇၵၢဝ်ၶႃႈၼႃႇ။ ပေႃးဝႃႈမိူဝ်ႈမၼ်းလီၼႆၵေႃႈ သဵၼ်ႈမၼ်းမိူၼ်ၼင်ႇယႂ်းၵုင်ႇၵၢဝ်ၼၼ်ႉၼႃႇ။ ယႂ်းၵုင်ႇၵၢဝ်ၼႆႉ ပေႃးတုမ်ႉတီႈၵေႃႈ တူင်ႉၵူႈတီႈ။ ဢွၵ်းဢေႃၵူၼ်းႁဝ်းၵေႃႈ ပေႃးႁပ်ႉႁူႉၼႆၵေႃႈ သူင်ႇထိုင်ၵူႈတီႈၶႃႈ။ ပေႃးႁပ်ႉႁူႉၼႃႇ ပေႃးႁၼ်ၼႆၵေႃႈ သူင်ႇမႃးတီႈဢွၵ်းဢေႃ ႁၼ်ယဝ်ႉ။ တႃၼႆႉႁၼ်ယဝ်ႉ ဢွၵ်းဢေႃၼႆႉဝူၼ်ႉယဝ်ႉ ပဵၼ်ၵူၼ်းၸိူင်ႉႁိုဝ် ႁၢင်ႈၽၢင်ၸွင်ႇႁၢင်ႈလီ ၼုင်ႈၶူဝ်းသီၸိူင်ႉႁိုဝ် ၼႃႈတႃပဵၼ်ၸိူင်ႉႁိုဝ်ၼႆ ဢွၵ်းဢေႃသင်ႇ လႆႈဝႃႈ မၢၵ်ႇတႃႁၼ် ဢွၵ်းဢေႃသင်ႇ ႁူႉႁူၵေႃႈငိၼ်း ၼႃႇ ပဵၼ်မႃးၸိူင်ႉၼၼ် ၸင်ႇၵွႆႈသင်ႇၵႂႃႇတီႈႁူဝ်ၸႂ် မၼ်းပဵၼ်ဢၼ်လဵဝ်ၵၼ်။ ၵွပ်ႈပိူဝ်ႈၼၼ် ၸႂ်ႉႁႂ်ႈလွတ်ႈၽေး။ သွၼ်တူၺ်းမၢႆၽူင်းမိူဝ်ႈၼႆႉတႄႉ ပေႃးႁဝ်းမႃးဢုပ်ႇၵၼ်တိၵ်းတိၵ်းၵေႃႈ ၶၢဝ်းယၢမ်းတေသဵင်ႈလၢႆလၢႆ။ လၢတ်ႈလွင်ႈမၢႆၽူင်း တီႈႁဝ်းၶႃႈတႅမ်ႈ 089 ၼႃႇ 089 ယဝ်ႉၵေႃႈ သွင်တူဝ် ဢၼ်ၼႆႉပဵၼ်တူဝ်ႁဝ်းၼႃႇ၊ သွင်တူဝ်ၼႆႉပဵၼ်တူဝ်ႁဝ်း။ ၵႂႃႇထႅင်ႈသွင်တူဝ် ႁၢင်ႈၽၢင်ႁဝ်းၼႃႇ၊ ႁၢင်ႈၽၢင်ႁဝ်း။ ၵႂႃႇထႅင်ႈသွင်တူဝ် ပၢႆးဝူၼ်ႉႁဝ်းၼႃႇ၊ ၵႂႃႇထႅင်ႈသွင်တူဝ် သူပ်းႁဝ်းၼႃႇၶႃႈ။ ၶႃႈႁဝ်းလၢတ်ႈၼႂ်းလၢႆးၵၢၼ် ဢၼ်ဢုပ်ႇလွင်ႈမၢႆၽူင်းၼႆႉၵေႃႈ မၢင်ပွၵ်ႈၶႃႈၵေႃႈဝႃႈ ၽၵ်းတူငိုၼ်း ၽၵ်းတူၶမ်းၼႆၶႃႈၼေႃႈ၊ တီႈဢၼ်ပၢႆၼႆႉၼႃႇ တူဝ်ႁဝ်း လၢပ်ႈႁဝ်း ပၢႆးယူႇလီႁဝ်း တူဝ်ႁဝ်း ရႃႇသႃႇ ၸူၵ်ႈ သုၶၽၢပ်ႈ ၼီႈသိၼ် ၵၢၼ်ငိုၼ်းႁဝ်း တၢင်းႁၵ်ႉႁဝ်း လႄႈ ၽၢႆႇၸူၵ်ႈၽၢႆႇလၢပ်ႈၼႃႇ။ ပေႃးဝႃႈ ႁဝ်းဢဝ်မႃးသွင်တူဝ် သွင်တူဝ်ၸပ်းၵၼ် မိူၼ်ၼင်ႇမႆႉထူႇၼၼ်ႉၼႃႇ၊ သွင်တူဝ် မိူၼ်ၼင်ႇမႆႉထူႇၼၼ်ႉ ႁႂ်ႈမၼ်းမႅၼ်ႈၵၼ် မႅၼ်ႈၵၼ် ပဵၼ်ၵူႈ ပဵၼ်ၵူႈ မိူၼ်ၼင်ႇမႆႉထူႇၼၼ်ႉ။ မႆႉထူႇၼႆႉ ပေႃးမႆႉထူႇၼႆႉ လႅမ်ႈၼိုင်ႈၵေႃႈလီ လႅမ်ႈၼိုင်ႈသမ်ႉဢမ်ႇလီၼႆ ၵိပ်ႈၵိၼ်ၵေႃႈဢမ်ႇလႆႈၵေႃႈ မႆႉထူႇၼႆႉ ပေႃးပဵၼ်မႆႉထူႇ ႁႂ်ႈမၼ်းလီတင်းသွင်လႅမ်ႈ မၼ်းတင်ႇတေၵိပ်ႈၵိၼ်လႆႈ။ မၢႆၽူင်းၵေႃႈမိူၼ်ၵၼ် သွင်တူဝ် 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 ႁႂ်ႈမၼ်းမႅၼ်ႈၵၼ်။ ပေႃးဝႃႈသွင်တူဝ် သွင်တူဝ်မႅၼ်ႈၵၼ် ၶဝ်ႈၵၼ် ၶဝ်ႈၵၼ် ပဵၼ်ၵူႈ ပဵၼ်ၵူႈ ပေႃးၼႆ မၢႆၽူင်းဢၼ်ၼၼ်ႉ ၵႃႈယႂ်ႇ ၵူၺ်းၵႃႈယႂ်ႇၵေႃႈ ယႃႇပေၵူဝ် ၵွပ်ႈပိူဝ်ႈဝႃႈ ၸႂ်ႉယဝ်ႉ မီးၽွၼ်းလီ ၸႂ်ႉယဝ်ႉ ပၼ်ၽွၼ်းလီၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ် တူၺ်း ႁႂ်ႈတူၺ်းၵူႈတူဝ်ၼႃႇ ႁႂ်ႈတူၺ်းၵူႈတူဝ် ဢမ်ႇၸႂ်ႈဝႃႈ ပၢႆႁႃႉ ႁၢင်ႁႃႉ ၵၢင်ႁႃႉ ဢမ်ႇၸႂ်ႈလႃးလႃး ဢမ်ႇၸႂ်ႈလႃးလႃး။ လူဝ်ႇလႆႈလီၵူႈတူဝ်ၼႃႇ လူဝ်ႇလႆႈလီၵူႈတူဝ် တီႈဢၼ်ၶႃႈၶိတ်ႇဝႆႉၼႆႉ တီႈဢၼ်ၶႃႈၶိတ်ႇဝႆႉၼႆႉ လူဝ်ႇလႆႈလီၵူႈတူဝ်ၼႃႇ။ ၵမ်းၼႆႉ ပေႃးမႃးတူၺ်း ႁႂ်ႈမၼ်းလီၵူႈတူဝ်ၼႆႉ ႁဝ်းတေဝႅင်ႇပဵၼ် သၢမ်ၸုမ်းၶႃႈ။ ၸုမ်းထီႉၼိုင်ႈ ၵေႃႈတေမီး 089 ဢၼ်ၼႆႉ ၸုမ်းထီႉၼိုင်ႈၶႃႈ။ ၸုမ်းထီႉသွင် ၵႂႃႇထႅင်ႈသၢမ်တူဝ်ၶႃႈၼႃႇ။ ၸုမ်းထီႉသွင် ၵႂႃႇထႅင်ႈသၢမ်တူဝ်။ ၵမ်း ၶႃႈတေဢဝ်ၶွၼ်ႉမႃးၸီႉၶႃႈၼေႃႈ။ ၶႃႈတေဢဝ်ၶွၼ်ႉမႃးၸီႉၵမ်း။ ဢၼ်ၼႆႉၼႆႉ ပဵၼ်ၸုမ်းၼိုင်ႈ၊ ဢၼ်ၼႆႉ ၸုမ်းထီႉၼိုင်ႈၶႃႈ။ ၸုမ်းထီႉသွင် ၼႆႉႁေ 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 ဢၼ်ၼႆႉ ပဵၼ်ၸုမ်းထီႉသွင်ၶႃႈ။ ၸုမ်းထီႉသွင်ၼႃႇ ဢၼ်ၼႆႉယဝ်ႉၼႆႉ ပေႃးၸုမ်းထီႉၼိုင်ႈ ၸုမ်းထီႉသွင် ယဝ်ႉၵေႃႈ ၸုမ်းထီႉသၢမ်ၶႃႈ။ ၼႆႉ ပိူၼ်ႈႁွင်ႉဝႃႈ သၢမ်ၸုမ်းၶႃႈ။ သၢမ်ၸုမ်း ၸုမ်းဢၼ်ၼႆႉၼႆႉ မီးႁႅင်းလိူဝ်ပိူၼ်ႈၶႃႈ။ ၼိုင်ႈ သွင် သၢမ် သီႇ ဢၼ်ၼႆႉ မီးႁႅင်းလိူဝ်ပိူၼ်ႈၶႃႈ။ ၵႃးၵေႃႈ မီးသီႇမၢၵ်ႇ၊ မၢၵ်ႇလေႃႉ မီးသီႇမၢၵ်ႇၶႃႈၼေႃႈ။ ၵႃးၼႆႉၼႃႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၸၢင်ႉ ပဵၼ်မႃႉ ၶႃမၼ်းၵေႃႈ မီးသီႇၶႃ။ ပေႃးၸိူင်ႉၼၼ် သီႇတူဝ်ၼႆႉ လမ်ႇလွင်ႈလိူဝ်ပိူၼ်ႈၶႃႈၼႃႇ။ သီႇတူဝ်တၢင်းလင်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၼိုင်ႈၵူႈ သီႇတူဝ်ၼႆႉၶႃႈၼေႃႈ။ ၼိုင်ႈ သွင် ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ၊ လမ်ႇလွင်ႈလိူဝ်ပိူၼ်ႈ။ သီႇတူဝ်တၢင်းလင်ၼႆႉ ၼိုင်ႈ သွင် သၢမ် သီႇ သီႇတူဝ်တၢင်းလင်ၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ ပေႃးပဵၼ်ၵူၼ်းတိုၵ်းၵၼ်ၼႆၵေႃႈ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ သီႇၵေႃႉ ၶဝ်သီႇၵေႃႉၼႆႉ ယူႇၼႃႈၾႆးၵမ်းလဵဝ်ၼႃႇ၊ ယူႇၼႃႈၾႆးၵမ်းလဵဝ် ယူႇၼႃႈလႅၼ်ၵမ်းလဵဝ်ၶႃႈၼႆႉ။ တေပေႉတေၵၢၼ်ႉ တေလႆႈပိူၼ်ႈ တေသုမ်းပိူၼ်ႈ ယူႇတီႈၶဝ်သီႇၵေႃႉၼႆႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၶႃႈတႅၵ်ႈပဵၼ်တူဝ်ၵူၼ်း ပေႃးၼႆၸိုင် ႁဝ်းတေလၢတ်ႈဝႃႈ ၵွၵ်းႁူဝ်ၵူၼ်း လႄႈ ႁူဝ်ၸႂ်ၵူၼ်း လႄႈ တူဝ်ၵူၼ်း ၼႃႇ၊ ဝႅင်ႇဝႆႉပဵၼ်သၢမ်ၸုမ်း။ ဢၼ်ထီႉၼိုင်ႈ ၵွၵ်းႁူဝ်၊ ဢၼ်ထီႉသွင် ႁူဝ်ၸႂ်၊ ဢၼ်ထီႉသၢမ် တူဝ်ၶိင်း။ ၸႅၵ်ႇပဵၼ်သၢမ်ၸုမ်း။ ပေႃးဝႃႈ ၵူၼ်းႁဝ်းၶႃႈၼႆႉ မီးၵွၵ်းႁူဝ်လၢႆလၢႆ ပေႃးႁူဝ်ၸႂ်ဢမ်ႇမီး ၵေႃႈဢမ်ႇလႆႈၶႃႈ ၼႃႇ။ မီးၵွၵ်းႁူဝ် မီးႁူဝ်ၸႂ် ပေႃးတိၼ်မိုဝ်း ဢမ်ႇပဵၼ်ဢၼ်မႃးၸွႆႈႁဝ်းၼႆၵေႃႈ ႁဵတ်းၵၢၼ်ၵေႃႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၶိင်း ဢင်ႇၵႃႇလၵ်ႉၶၼႃႇ တူဝ်ၵူၼ်းႁဝ်းၵေႃႈ ၽၢင်ႁၢင်ႈ 32 ၼႆႉ လူဝ်ႇလႆႈတဵမ်ထူၼ်ႈ ၼႃႇ။ ပေႃးမၼ်းတဵမ်ထူၼ်ႈ ၸင်ႇၵွႆႈဝႃႈ ၵူၼ်းၵေႃႉၼိုင်ႈ ၼႃႇ။ ၼႂ်းမၢႆၽူင်းၵေႃႈမိူၼ်ၵၼ် ႁဝ်းမႃးၼပ်ႉဝႃႈ ၵွၵ်းႁူဝ်ၵူၼ်း ဢၼ်ၼႆႉဢၼ်ၼိုင်ႈ၊ ႁူဝ်ၸႂ်ၵူၼ်း ဢၼ်ၼႆႉဢၼ်ၼိုင်ႈ၊ တူဝ်ၶိင်းၵူၼ်း ဢၼ်ၼႆႉဢၼ်ၼိုင်ႈ၊ ဝႅင်ႇပဵၼ်သၢမ်ၸုမ်းၸိူင်ႉၼႆၶႃႈ။ ၼႆႉႁွင်ႉဝႃႈသၢမ်ၸုမ်း။ ပေႃးႁဝ်းမႃးတူၺ်းတူဝ်ၼပ်ႉ ႁဝ်းၵေႃႈၼပ်ႉပဵၼ်ၵူႈ ပဵၼ်ၵူႈ ပဵၼ်ၵူႈ ႁႂ်ႈမၼ်းမႅၼ်ႈၵၼ် မႅၼ်ႈၵၼ်ၶႃႈၼေႃႈ။ တူဝ်ၼပ်ႉမႅၼ်ႈၵၼ် ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈသွၼ်မႃးၼမ်ၼႃႇယဝ်ႉ။ ပေႃးၽႂ်ၶႂ်ႈတူၺ်းၼႆၼႃႇ တႅမ်ႈလိၵ်ႈဢင်းၵိတ်ႉၼႃႇ၊ တႅမ်ႈလိၵ်ႈဢင်းၵိတ်ႉ တႅမ်ႈဝႃႈ ၶူးမိူင်းလီၼႆၼႃႇ၊ ၶူးမိူင်းလီၼႆႉ တႅမ်ႈဢင်းၵိတ်ႉၼႃႇ၊ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၶႃႈၼႃႇ။ ပေႃးဝႃႈတႅမ်ႈၶူးမိူင်းလီၼႆႉ ၵႂႃႇတူၺ်းၼႂ်းယူႇထုပ်ႉ တေလႆႈႁၼ် ၶႃႈလၢတ်ႈမႃး ၶၢဝ်းတၢင်း 6 ပီ ၼႃႇ၊ 6 ပီတီႈပူၼ်ႉမႃး မၼ်းတေမီးလွင်ႈယွႆႈ လွင်ႈယႅမ်ႉ လွင်ႈ လၢႆလွင်ႈလၢႆမဵဝ်း။ ဢၼ်သင်ဝႃႈ ၶႂ်ႈတူၺ်းလွင်ႈလႂ်ၵေႃႈ ပိုတ်ႇတူၺ်း ၽုၺ်ႇတူၺ်း ၶဝ်ႈတူၺ်းၼႂ်းယူႇထုပ်ႉ ၼႃႇ၊ တႅမ်ႈဝႃႈ ၶူးမိူင်းလီ ၼႆၶႃႈၼေႃႈ။ ၼႆႉၵေႃႈ မႃးလၢတ်ႈလွင်ႈမၢႆတူဝ်ၼပ်ႉၼႆႉ ပေႃးဝႃႈ ပွင်ႇၸႂ်ယဝ်ႉၼႆၵေႃႈ မၼ်းတေၵႂႃႇၸႂ်ႉပဵၼ်ၽွၼ်းလီၶႃႈ။ ၵမ်ႈၽွင်ႈဝႃႈ လူဝ်ႇလႆႈလီတၢင်းပၢႆႁႃႉ၊ လူဝ်ႇလႆႈလီတၢင်းငဝ်ႈ၊ လူဝ်ႇလႆႈလီၼႂ်းၵၢင်ၼႆႉ ဢမ်ႇၸႂ်ႈႁေၶေႃႈၶႃႈ။ လူဝ်ႇလႆႈလီၵူႈတီႈၶႃႈ၊ လီၵူႈတီႈၶႃႈ ၼႃႇ၊ လီၵူႈတီႈ ႁႂ်ႈမၼ်းပဵၼ်ၵူႈ ပဵၼ်ၵူႈဝႆႉၸိူင်ႉၼႆၶႃႈ။ ပေႃးၶႂ်ႈလႆႈတၢင်းႁၵ်ႉ လူဝ်ႇဢဝ်တၢင်းႁၵ်ႉ မႃးဝႆႉတီႈတူဝ်ႁဝ်း။ ပေႃးၶႂ်ႈမဵတ်ႉတႃႇလီ လူဝ်ႇဢဝ်မဵတ်ႉတႃႇမႃးဝႆႉတီႈတူဝ်ႁဝ်း။ ပေႃးၶႂ်ႈႁႂ်ႈပိူၼ်ႈလွမ်ပိူၼ်ႈတူၺ်းႁဝ်း ပဵၼ်ၵူၼ်းမီးဢမ်းၼၢတ်ႈ ပေႃးၼႆ လူဝ်ႇလႆႈဢဝ်တူဝ်မီးဢမ်းၼၢတ်ႈ မႃးဝႆႉတီႈသိုဝ်ႈတူဝ်ႁဝ်း ၼႃႇ။ ပေႃးၶႂ်ႈမီးၸိုဝ်ႈသဵင် ၶႂ်ႈၸိုဝ်ႈသဵင်လင် ၸိုဝ်ႈသဵင်လီ ပေႃးၼႆၸိုင် လူဝ်ႇလႆႈဢဝ်တူဝ်မီးၸိုဝ်ႈသဵင် မႃးဝႆႉတီႈတူဝ်ႁဝ်း။ တူဝ်ႁဝ်းဢၼ်ဝႃႈၼၼ်ႉ တူဝ်မီးၸိုဝ်ႈသဵင်ၼႆႉ တူဝ်လႂ်ၶႃႈ ၼႃႇ။ ပေႃးၵူၼ်းႁဝ်းၶႃႈ ၵမ်ႈၽွင်ႈၼႆႉ ၼႃႇ လူဝ်ႇမီးၸိုဝ်ႈမီးသဵင်။ ၵွပ်ႈပိူဝ်ႈဝႃႈ ပေႃးမီးၸိုဝ်ႈသဵင်ၼႆ ႁဵတ်းၵၢၼ်သင်ၵေႃႈဢွင်ႇ၊ ႁဵတ်းၵၢၼ်သင်ၵေႃႈ မီးၵူၼ်းႁူႉၸၵ်းၼမ် ဢွင်ႇၼမ် လႆႈၼမ်။ ၼႃႈၵၢၼ်သင်ၵေႃႈယဝ်ႉ ပေႃးဢမ်ႇမီးၵူၼ်းႁူႉၸၵ်း မၼ်းဢမ်ႇဢွင်ႇၶႃႈ။ လူဝ်ႇလႆႈမီးၵူၼ်းႁူႉၸၵ်းၼမ်ၼမ် ၸင်ႇၵွႆႈဢွင်ႇငၢႆႈ ၼႃႇ။ မၼ်းလူဝ်ႇလႆႈမီးၵူၼ်းႁူႉၸၵ်းၼမ်ၼမ်။ ၵူၼ်းၼႆႉၼႃႇ တႆးၵေႃႉၼိုင်ႈၼမ်ၼိုင်ႈလီၶႃႈ။ ပေႃးတႆးၵေႃႉၼမ်ၼႆ ႁဵတ်းၵၢၼ်သင်ၵေႃႈဢွင်ႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေႁဵတ်းၵၢၼ်ၼႆ ႁဝ်းလူဝ်ႇဢဝ်ၸိုဝ်ႈသဵင် မႃးသႂ်ႇဝႆႉတီႈတူဝ်ႁဝ်း ၼႃႇ။ တူဝ်မၼ်းမီးၸိုဝ်ႈသဵင်ၼၼ်ႉ 15 19 ၼႃႇ။ တူဝ်ၼိုင်ႈၼႆႉပဵၼ်ၸိုဝ်ႈသဵင်၊ တူဝ်ၼိုင်ႈၼႆႉပဵၼ်တႃဝၼ်း ပဵၼ်သၢႆလႅင်းတႃဝၼ်းၶႃႈၼေႃႈ။ တူဝ်ၼိုင်ႈ ဢဝ်တူဝ်ၼိုင်ႈမႃးသႂ်ႇဝႆႉ။ ပေႃးမီးတူဝ်ၼိုင်ႈၼႆ ပွင်ႇဝႃႈမီးသၢႆလႅင်း ႁိူဝ်ႈထွင်ႇ မိူၼ်ၼင်ႇတႃဝၼ်းၶႃႈၼေႃႈ။ ပေႃးႁဝ်းၶႂ်ႈမီးၸိုဝ်ႈသဵင် လူဝ်ႇဢဝ်ၼိုင်ႈမႃးသႂ်ႇဝႆႉတီႈတူဝ်ႁဝ်း။ ပေႃးႁဝ်းၶႂ်ႈႁႂ်ႈပိူၼ်ႈႁၵ်ႉ ၶႂ်ႈမီးမဵတ်ႉတႃႇ ႁဝ်းၵေႃႈလူဝ်ႇဢဝ်တူဝ်မဵတ်ႉတႃႇ မႃးသႂ်ႇဝႆႉတီႈတူဝ်ႁဝ်း ၼႃႇ။ တူဝ်မဵတ်ႉတႃႇၵေႃႈ မိူၼ်ၸိူင်ႉၼင်ႇ 24 42၊ 36 63၊ 56 65၊ 96 69၊ 46 64၊ 56 65 ၸိူဝ်းၼႆႉ ပိူၼ်ႈႁွင်ႉတူဝ်မဵတ်ႉတႃႇလီ ဢၸုၼ်းလီ ပိယမဵတ်ႉတႃႇလီ လွင်ႈတၢင်းႁၵ်ႉတၢင်းပႅင်းလီ။ ၵမ်းၼႆႉ ပေႃးႁဝ်းၶႂ်ႈမီးပၢႆးဝူၼ်ႉလီ ၺၢၼ်ႇလီ ပိင်ႇၺႃႇလီ ႁဝ်းၵေႃႈလူဝ်ႇမီးတူဝ်ပိင်ႇၺႃႇၶႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇၵူႈၵေႃႉၶႃႈဢေႃႈ ပိင်ႇၺႃႇၼႆႉၶႃႈၼႃႇ။ မႆႉဢမ်ႇလႅမ် ဢမ်ႇၸၢင်ႈပၵ်းၼႃႇ။ မႆႉၼႆႉ ပေႃးဢမ်ႇမီးလႅမ် ဢမ်ႇၸၢင်ႈပၵ်း၊ ၵူၼ်းၼႆႉ ပေႃးဢမ်ႇလၵ်း မၼ်းၵေႃႈ ဢမ်ႇလႆႈၶႃႈၼႃႇ။ ၵွပ်ႈၼၼ် လူဝ်ႇလၵ်းလႅမ်။ တၢင်းလၵ်းလႅမ် သမ်ႉတေလႆႈမႃး ၼႂ်းတူဝ်ၼပ်ႉ တူဝ်လႂ်ၽွင်ႈ ႁဝ်းၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း လႆႈႁူႉဝႆႉဝႃႈ တူဝ်ၼပ်ႉဢၼ်သွၼ်ၵူၼ်းႁဝ်းလၵ်းလႅမ်၊ တူဝ်ၼပ်ႉဢၼ်ထႅင်ႈၵူၼ်းႁဝ်း လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ လီယဝ်ႉလီထႅင်ႈ။ ထႅမ်လၵ်းလႅမ်သေဢမ်ႇၵႃး တၢင်းႁူႉၵေႃႈလီ ပၢႆးမၢၵ်ႈမီးၵေႃႈၶိုၼ်ႈၶႃႈၼႃႇ။ တၢင်းလၵ်းလႅမ် ႁဵတ်းႁႂ်ႈၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင်။ ၵၢၼ်မၢၵ်ႈမီးၵေႃႈ မႃးၸွမ်းလွင်ႈလၵ်းလႅမ်ႁဝ်း လွင်ႈတၢင်းႁူႉႁဝ်း။ တူဝ်ၼပ်ႉၸိူဝ်းၼႆႉ ၶႅမ်ႉၼႃႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၵေႃႈ လူဝ်ႇႁႃသႂ်ႇဝႆႉ တူဝ်ၼပ်ႉပိင်ႇၺႃႇ ပၼ်ၽွၼ်းလီ ၽၢႆႇလၵ်းလႅမ် ၽၢႆႇမီးတၢင်းႁူႉလီ။ ၼၼ်ႉၵေႃႈ တူဝ်ၼပ်ႉ 145 154 45 54 မၼ်းပဵၼ်တူဝ်ၼပ်ႉပၼ်ပိင်ႇၺႃႇၼႃႇ။ ဢၼ်ၼႆႉ ပွင်ႇဝႃႈလီ လီမီးၵူႈၵေႃႉၼႃႇ။ သိုပ်ႇသေတၢင်းႁူႉ ၵေႃႈလူဝ်ႇထႅင်ႈၸိူင်ႉႁိုဝ်ၶႃႈ။ လူဝ်ႇ ႁဝ်းၶႂ်ႈမီးတီႈလိၼ်ၼႆႉ ပေႃးႁဝ်းၶႂ်ႈမီးတီႈလိၼ်ၼႃႇ တီႈလိၼ် ႁဝ်းၶႂ်ႈလႆႈတီႈႁဵတ်းႁိူၼ်း ႁဝ်းၶႂ်ႈလႆႈတီႈလိၼ် တႃႇတေႁဵတ်းႁိူၼ်း ၼႆၵေႃႈ ၵူၼ်းႁဝ်းၶႃႈ မုင်ႈမွင်းၵၼ်ၵမ်ႈၼမ် ၶႂ်ႈလႆႈတီႈလိၼ်ၶႃႈ တႃႇတေႁဵတ်းႁိူၼ်းၼေႃႈၼႃႇ။ ဢၼ်ၼႆႉသမ်ႉ လူဝ်ႇပဵၼ် 978 ၼႃႇၶႃႈၼေႃႈ။ ဢဝ် 978 ၼႆႉ ဝႆႉၵႃႈလႂ်ၶႃႈလႃႇ ႁႂ်ႈမီးတီႈလိၼ်ၼမ်ႁႂ်ႈပိူၼ်ႈ။ ဢဝ် 978 မႃးဝႆႉ သီႇတူဝ်ၼႃႇၶႃႈ။ ၼိုင်ႈတူဝ် သွင်တူဝ် သၢမ်တူဝ် သီႇတူဝ် ႁႂ်ႈဢဝ်မႃးသႂ်ႇဝႆႉၵႃႈၼႆႉၶႃႈၼေႃႈ။ ပေႃးဢဝ် 978 မႃးသႂ်ႇၵႃႈၼႆႉ ပေႃးၼႆၸိုင် တူၺ်းၸွမ်းၶႃႈလႃႇၼႃႇ တူၺ်းၸွမ်းၶႃႈ။ ၵူၼ်းၵေႃႉလႂ် မီးတူဝ်ၼပ်ႉၸိူင်ႉၼၼ်ၼႆ မၼ်းမီးတီႈလိၼ် တႃႇတေႁဵတ်းႁိူၼ်းယဝ်ႉၶႃႈ။ ပေႃးဝႃႈၸႂ်ႉၶၢဝ်းတၢင်းၵႃႈႁိုဝ်တေမီးလႃႇၼႆ မိူၼ်ၶႃႈလၢတ်ႈမိူဝ်ႈၵႆႈဝႃႈ ပေႃးၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇ ပေႃးၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႆ ပေႃး 3 ပီၼႆ မၼ်းမွၵ်ႇမၼ်းမၢၵ်ႇပၼ်ႁဝ်းယဝ်ႉၼႃႇ။ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈ ဢၼ်ႁဝ်းၶႃႈၸႂ်ႉၼႆၵေႃႈ ပေႃးၶၢဝ်းတၢင်း 3 ပီၼႆလႄႈ ၽွၼ်းလီမၼ်းၵေႃႈ ပၼ်ႁဝ်းၶႃႈယဝ်ႉ။ သင်ဝႃႈသူၸဝ်ႈၸႂ်ႉတဵမ် 3 ပီဢႃႉ ပေႃးၼႆၸိုင် သူၸဝ်ႈတေမီးတီႈလိၼ် တႃႇတေႁဵတ်းႁိူၼ်းၵမ်းလဵဝ်ယဝ်ႉ။ ၶၢဝ်းတၢင်း 3 ပီ သူၵေႃႈလႆႈတီႈလိၼ်ၼႆႉၼႃႇ။ ၵူၺ်းၵႃႈ လိၼ်တႃႇတေႁဵတ်းႁိူၼ်းၼၼ်ႉ ၶႂ်ႈသိုဝ်ႉတီႈလႂ်သိုဝ်ႉၼႃႇ မၼ်းတိုၼ်းလႆႈပဵၼ်ၶွင်သူ တႄႉတႄႉၵမ်းလဵဝ်။ ၼႆႉၵေႃႈ တူဝ်ၼပ်ႉ ဢၼ်ႁဵတ်းႁႂ်ႈႁဝ်းမီးလႆႈတီႈလိၼ် လႆႈတီႈႁိူၼ်းငၢႆႈ ႁဝ်းၵေႃႈလူဝ်ႇဢဝ်တူဝ်ၼပ်ႉ 978 မႃးဝႆႉၵႃႈၼႆႉၶႃႈ။ 978 ႁႂ်ႈၼႆၶႃႈၼေႃႈ။ 978 ၼႆႉတႄႉ တေလႆႈသိုဝ်ႉလႆႈတီႈလိၼ်ဝႆးဝႆးၼႃႇ။ ၵူၺ်းၵႃႈ တူဝ်ၼပ်ႉၼႆႉ မိူၼ်ၼင်ႇၶႃႈႁဝ်းၵႆႉလၢတ်ႈၶႃႈ မၼ်းတေပၼ်ၽွၼ်းလီ ၽၢႆႇလႂ်ၽၢႆႇၼၼ်ႉၵေႃႈၶႃႈၼႃႇ။ ပေႃးဝႃႈ ၶႃႈႁဝ်းႁဵတ်းၵၢၼ်မဵဝ်းၼိုင်ႈ သမ်ႉၵႂႃႇၸႂ်ႉတူဝ်ၼပ်ႉမဵဝ်းၼိုင်ႈၼႆၵေႃႈ မၼ်းၵေႃႈဢမ်ႇမႅၼ်ႈၸွမ်းၼႃႈၵၢၼ်ႁဝ်း။ မၼ်းမိူၼ်ၵူၼ်းႁဝ်း ပဵၼ်ၼၢဝ်ၼႃႇ သမ်ႉၵႂႃႇၵိၼ်ယႃႈတွင်ႉၵႅၼ်းၼႃႇ ၼႆၵေႃႈမၼ်းဢမ်ႇႁၢႆ။ ပဵၼ်တွင်ႉၵႅၼ်း သမ်ႉၵႂႃႇၵိၼ်ယႃႈၼၢဝ် ၼႆၵေႃႈမၼ်းဢမ်ႇႁၢႆၼႃႇ။ ပဵၼ်ၶဵဝ်ႈၸဵပ်း ပဵၼ်ၶဵဝ်ႈၶိုၼ်ႈၼႃႇ သမ်ႉၵႂႃႇၵိၼ်ယႃႈတွင်ႉၵႅၼ်း ဢၼ်ၼႆႉၵေႃႈ မၼ်းၵေႃႈဢမ်ႇႁၢႆ။ လွင်ႈလႂ်လွင်ႈၼၼ်ႉ ၽၢႆႇလႂ်ၽၢႆႇၼၼ်ႉ မၼ်းၵေႃႈ ဢမ်ႇၸႂ်ႈဝႃႈ ၸႂ်ႉလီယဝ်ႉ လီၸိူင်ႉႁိုဝ်ၼႆ ထႅင်ႈၵွၼ်ႇၶႃႈၼေႃႈ။ လီယဝ်ႉ လီၸိူင်ႉႁိုဝ်ၶႃႈ လီၽၢႆႇလႂ်ၶႃႈၼႆ ထႅင်ႈၵွၼ်ႇ ပေႃးဝႃႈၶႂ်ႈႁူႉ။ ပေႃးသူၸဝ်ႈ ယိူင်းဢၢၼ်း ၼႂ်းၸႂ်ၶႂ်ႈလႆႈတီႈလိၼ်ၼႆတႄႉ လူဝ်ႇသိုဝ်ႉမိူၼ်လုင်းသြႃႇဝႃႈၼၼ်ႉၼႃႇ၊ သိုဝ်ႉမိူၼ်လုင်းသြႃႇဝႃႈၼၼ်ႉ 978 လူဝ်ႇလႆႈတၢမ်းၵၼ် ယဝ်ႉၵေႃႈ ယူႇမႅၼ်ႈတီႈမၼ်း တေလႆႈသိုဝ်ႉတီႈလိၼ်ဝႆးဝႆး တႃႇတေႁဵတ်းႁိူၼ်း။ သင်ဝႃႈသူၸဝ်ႈၶႂ်ႈမီးၸိုဝ်ႈသဵင် ၶႂ်ႈႁႂ်ႈၵူၼ်းႁူႉၸၵ်းၼမ် ၵူၼ်းၵမ်ႉထႅမ်ၼမ် ၵူၼ်းပၼ်ႁႅင်းၼမ် ၵူၼ်းၸွႆႈလိူဝ်ၼမ် ပေႃးၼႆၵေႃႈ လူဝ်ႇလႆႈမီး တူဝ်မဵတ်ႉတႃႇ လႄႈ တူဝ်ၸိုဝ်ႈသဵင်။ တူဝ်မဵတ်ႉတႃႇ ဢၼ်ဝႃႈၼၼ်ႉ မိူၼ်လုင်းသြႃႇလၢတ်ႈမိူဝ်ႈၵႆႈၶႃႈ။ လုင်းသြႃႇဝႃႈ 2442 2662 3663 4664 5665 9669 တူဝ်မဵတ်ႉတႃႇ။ တူဝ်ၸိုဝ်ႈသဵင်သမ်ႉ 1991 159 တူဝ်ၼိုင်ႈၼႆႉၶႃႈ၊ တူဝ်ၼိုင်ႈၼႆႉ လူဝ်ႇလႆႈမီးတိၵ်းတိၵ်းၶႃႈၼေႃႈ။ 16168 ဢမ်ႇၼၼ်ၵေႃႈ 191415 ၸိူဝ်းၼႆႉၼႆႉ တိုၼ်းလူဝ်ႇလႆႈမီးၶႃႈ။ ဢေႃႈ ပေႃးမီးတူဝ်ၼိုင်ႈၼၼ်ႉ ပွင်ႇဝႃႈ တႃဝၼ်းၶႃႈ။ တူဝ်ၼိုင်ႈၼၼ်ႉ ပွင်ႇဝႃႈ တႃဝၼ်းၼႆၶႃႈၼေႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်း။ တႃဝၼ်းၼႆႉ ပၼ်သၢႆလႅင်း ၵူၼ်းႁူႉၸၵ်းၼမ် ၵူၼ်းၸွႆႈထႅမ်ၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းလူဝ်ႇမီးတူဝ်ၼိုင်ႈၼႃႇ၊ တူဝ်ၼိုင်ႈၼႆႉ ႁဵတ်းႁႂ်ႈၸိုဝ်ႈသဵင်လီ ၵူၼ်းႁူႉၸၵ်းၼမ် ၵူၼ်းၸွႆႈထႅမ်။ ပေႃးတူဝ်သွင် ၼႃႇ သမ်ႉပဵၼ်ၸႂ်ဢူၼ်ႈၸႂ်ဢွၼ်ႇ ၸႂ်လီၸႂ်ငၢမ်း မိူၼ်ၼင်ႇမႄႈၸဝ်ႈၵျေးၸူးၼႃႇ မီးငိုၼ်း မီးမဵတ်ႉတႃႇၶႃႈၼေႃႈ။ ပေႃးတူဝ်သွင် ပေႃးတူဝ်သၢမ်သမ်ႉ ၵႅၼ်ႇၶႅင် မီးႁႅင်း၊ ပေႃးတူဝ်သီႇသမ်ႉ မေႃလၢတ်ႈမေႃၸႃ၊ ပေႃးတူဝ်ႁႃႈသမ်ႉ မီးသတိပိင်ႇၺႃႇ၊ ပေႃးတူဝ်ႁူၵ်းသမ်ႉ မီးငိုၼ်းမီးၶမ်း မေႃၵျေႃႇမေႃပျေႃႇ မီးမဵတ်ႉတႃႇ၊ ပေႃးတူဝ်ၸဵတ်းသမ်ႉ ပဵၼ်ၵူၼ်းၵႆႉ၊ ပေႃးတူဝ်ပႅတ်ႇသမ်ႉ ပဵၼ်ၵူၼ်းမၢၵ်ႈၵူၼ်းမီး ႁတ်းႁၢၼ် လႅတ်းသႅဝ်း ပဵၼ်သထေး။ တူဝ်ပႅတ်ႇၼႆႉၶႃႈၼႃႇ တူဝ်ပႅတ်ႇၼႆႉ ၶႅမ်ႉၼႃႇ။ ပေႃးသူၸဝ်ႈတႅမ်ႈတူဝ်ပႅတ်ႇၼႆႉ ၶႂ်ႈတႅမ်ႈႁိုဝ်တႅမ်ႈဢႃႉ မၼ်းၵေႃႈ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး။ ဢၼ်ၵႂၢမ်းတႆးႁဝ်း ပိူၼ်ႈဝႃႈ ၵႂၢမ်းပၼ်ႇတူင်ႇၼၼ်ႉၶႃႈၼႃႇၼေႃႈ။ မေႃႈတွင်းတူၵ်းႁၢႆ သေလၢႆမိူင်းၵူၼ်း ဢေးၼူၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼီႈတၢင်းၽႄမိူဝ်းၵျွင်း မေႃႈတွင်းတူၵ်းႁၢႆ သေလၢႆမိူင်းၵူၼ်း ဝႃႈႁိုဝ်ၵေႃႈ မၼ်းယဝ်ႉႁႂ်ႈပွၵ်ႈၶႃႈၼေႃႈ။ ၼႆႉၶႃႈ မိူၼ်တူဝ်ပႅတ်ႇၶႃႈၼႆႉ ပဵၼ်တူဝ်ပႅတ်ႇ တူဝ်ပႅတ်ႇၼႆႉ မၼ်းလူၺ်းၶႃႈ တူဝ်ပႅတ်ႇၼႆႉ ပဵၼ်သထေးၶႃႈ တူဝ်ပႅတ်ႇၼႆႉ မၢၵ်ႈမီးၶႃႈ မီးယဝ်ႉမီးထႅင်ႈ မီးယဝ်ႉမီးထႅင်ႈၶႃႈ တူဝ်ပႅတ်ႇၼႆႉ မီးငိုၼ်းမီးၶမ်း မီးတၢင်းႁူႉ မီးတၢင်းႁတ်းႁၢၼ် မီးတၢင်းလႅတ်းသႅဝ်း တူဝ်ပႅတ်ႇၼႆႉ လီတႄႉတႄႉၶႃႈၼႃႇ။ ၵမ်းၼႆႉ တူဝ်ၵဝ်ႈဢၼ်ၼႆႉ တူဝ်ၵဝ်ႈၼႆႉ မိူၼ်ႁိုဝ်ၼႆ တူဝ်ၵဝ်ႈၵေႃႈ မိူၼ်ၼင်ႇ ၽြႃးပဵၼ်ၸဝ်ႈၼႃႇ မိူၼ်ၼင်ႇ ၶုၼ်သိၵျႃး ၶုၼ်ၽီ ၶုၼ်သၢင် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈ ၵုင်ႇမႄႈ ၵုင်ႇၸဝ်ႈလီၽီမျၢတ်ႈတင်းလၢႆ ၼႆႉပဵၼ်တူဝ်ၵဝ်ႈ။ ၵဝ်ႈၼႆႉ တူၺ်းဢမ်ႇႁၼ်ၶႃႈၼေႃႈ တူၺ်းဢမ်ႇႁၼ်တူဝ်မၼ်း ၵေႃႈဝႃႈမၼ်းပၼ်ႁႅင်းၼႂ်းၽၢႆႇထၢတ်ႈ ဢၼ်ၸိုင် မဵဝ်းထၢတ်ႈမဵဝ်းမျၢတ်ႈၼၼ်ႉၶႃႈၼႃႇၼေႃႈ။ ၶႃႈ မႂ်ႇသုင်ၶႃႈ။ ၵမ်းၼႆႉၵေႃႈ မႃးမီးပီႈၼွင်ႉမႃး ၶႃႈၵေႃႈတေယွၼ်းလိုဝ်ႈၵၼ်ၼႆၵွၼ်ႇ ၵွႆႈႁူပ်ႉၵၼ်ထႅင်ႈၶၢဝ်းယၢမ်းၼႃႈ။ ၶႃႈတေယွၼ်းဢုပ်ႇပီႈၼွင်ႉ ၵပ်းသိုပ်ႇပီႈၼွင်ႉ တီႈမႃးႁႃၶႃႈၵွၼ်ႇၼေႃႈ။ မိူဝ်ႈၼႆႉၵေႃႈ ယွၼ်းႁူပ်ႉၵၼ်ၵႃႈၼႆႉၵွၼ်ႇ ၵေႃႈယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈၵူႈၵေႃႉ မၢၵ်ႈမီးငိုၼ်းမီးၶမ်းၼမ်ၼမ် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၵၢၼ်ၶိုၼ်ႈသင်ၵေႃႈ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ႁႂ်ႈႁဵတ်းၵၢၼ်သင်ၵေႃႈ ႁႂ်ႈလီသေဢွၼ်တၢင်းသေၵဝ်ႇ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမီးငိုၼ်းမီးၶမ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။